မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆၶႃႈလႄႈ ၶၢဝ်ႇလႄႈ ယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းတႆးမိူင်းထႆးသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းဝၢၼ်ႈငႂ် ဢမ်ႇမီးႁိူၼ်းယေးတီႈယူႇ ၺႃးသိုၵ်းမၢၼ်ႈၽဝ်ပႅတ်ႈမူတ်းယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် တီႉၺွပ်းလႆႈယႃႈမဝ်းၵမ် ယႃႈဢၢႆႉ 300 ၵီႇလူဝ်ႇ တီႈၵူၼ်းမိူင်းမၢၼ်ႈသၢမ်ၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် ၽိတ်ႈမွၵ်ႇ ပၢင်သပ်းလႅင်းလွင်ႈတၢင်ႇမၢႆၽၢင် ၸၢဝ်းၶိူဝ်းတႆး ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းဝၢၼ်ႈငႂ် ဢမ်ႇမီးႁိူၼ်းယေးတီႈယူႇ ၺႃးသိုၵ်းမၢၼ်ႈၽဝ်ပႅတ်ႈမူတ်းယဝ်ႉ ၼႆၸွမ်းၵၼ်ၶႃႈ။ ၵူၼ်းဝၢၼ်ႈမိၼ်းပလွင်ႇ ၸႄႈဝဵင်းဝၢၼ်ႈငႂ် မိူင်းတႆးပွတ်းၸၢၼ်း ဢၼ်လႆႈပၢႆႈၽေးသိုၵ်းသိူဝ်ဝႆႉ 2 ပီၼၼ်ႉ ယၢမ်းလဵဝ် ပွၵ်ႈၶိုၼ်းႁိူၼ်းတီႈယူႇဝၢၼ်ႈၵဝ်ႇယဝ်ႉ ဝႃႈၼႆသေတႃႉ ႁိူၼ်းယေးၼႂ်းဝၢၼ်ႈ ၺႃးၽဝ်ပႅတ်ႈမူတ်းယဝ်ႉလႄႈ ဢမ်ႇမီးတီႈယူႇ လႆႈဢဝ်ၽႃႈယၢင်မုင်းၵၢင်သေ ယူႇဝႆႉႁင်းၽႂ်ႁင်းမၼ်းၵူၺ်း ဝႃႈၼႆၶႃႈဢေႃႈ။ ၵူၼ်းဝၢၼ်ႈမိၼ်းပလွင်ႇ ႁူဝ်ၼပ်ႉၵူၼ်းမွၵ်ႈ 500 လႆႈဢွၵ်ႇပၢႆႈယၢၼ်ႁိူၼ်းယေး ယွၼ်ႉသိုၵ်းမၢၼ်ႈၶဝ်ႈဝၢၼ်ႈ ၸဵမ်မိူဝ်ႈလိူၼ်တီႇသႅမ်ႇပႃႇ 2024 ပုၼ်ႉ သိုၵ်းမၢၼ်ႈၵေႃႈ ဢဝ်ၾႆးၽဝ်ႁိူၼ်းယေးၵူၼ်းဝၢၼ်ႈပႅတ်ႈ။ ၽူႈၶၢၼ်ပၢၵ်ႇ တီႈ SNDA လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ တီႈဝၢၼ်ႈမိၼ်းပလွင်ႇ ႁိူၼ်းၵူၼ်းမိူင်းမီး 200 သိုၵ်းမၢၼ်ႈၽဝ်လႄႈ လူႉၵွႆၵႂႃႇမွၵ်ႈ 170 ပၢႆ ဝႃႈၼႆၼႆၶႃႈ။ ႁိုင်ၼၢၼ်းၶၢဝ်းတၢင်း 2 ပီယဝ်ႉ ထိုင်မႃးလိူၼ်မၢတ်ႉၶျ် ပီ 2026 ၼႆႉ ၵူၼ်းဝၢၼ်ႈၸင်ႇဢွၼ်ၵၼ်ပွၵ်ႈယူႇၶိုၼ်းတီႈႁိူၼ်းယေးၽႂ်မၼ်း။ ၼၢင်းယိင်းၵူၼ်းဝၢၼ်ႈမိၼ်းပလွင်ႇ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ပၢႆႈၽေးသိုၵ်းၵေႃႈဢမ်ႇငၢႆႈ ပေႃးၵႂႃႇယူႇႁိူၼ်းပိူၼ်ႈၼႆၵေႃႈ လႆႈတူၺ်းၼႃႈၸဝ်ႈႁိူၼ်းၼႃႇ ပၢႆႈၽေးသိုၵ်းၵႂႃႇယူႇၼႂ်းထိူၼ်ႇၵေႃႈ ယၢပ်ႇၽိုတ်ႇတၢင်းၵိၼ်တၢင်းယမ်ႉ။ ၵွပ်ႈၼႆ ဢွၼ်ၵၼ်ပွၵ်ႈမႃးယူႇၶိုၼ်းႁိူၼ်းယေးတီႈဝၢၼ်ႈၵဝ်ႇ ၵူၺ်းၵႃႈ ပႆႇၸၢင်ႈႁဵတ်းႁိုဝ်ယူႇၶိုၼ်းလႄႈ လႆႈႁဵတ်းသုမ်ႉႁဵတ်းသွင်းလဵၵ်ႉလဵၵ်ႉ မုင်းၽႃႈယၢင်သေ ယူႇဝႆႉၵူၺ်းဢေႃႈ။ ယၢမ်းလဵဝ် ၵႃႈၶၼ်ၶူဝ်းၵုၼ်ႇၵေႃႈၶိုၼ်ႈၵူႈမဵဝ်း ၵႃႈၼမ်ႉမၼ်းၸၢၵ်ႈ ၼမ်ႉမၼ်းၵေႃႈသုင် ၵွပ်ႈၼႆ ဢမ်ႇၸၢင်ႈသၢင်ႈႁိူၼ်းယေးၶိုၼ်း။ သင်ဝႃႈၶဵၼ်သေသၢင်ႈယူႇသေတႃႉၵေႃႈ တေႃႇတႄႉလႆႈယူႇ ၵူၺ်းၵႃႈ ၵူဝ်သိုၵ်းမၢၼ်ႈမႃးၽဝ်ထႅင်ႈၵမ်းၼိုင်ႈၼႆ ၵူၼ်းဝၢၼ်ႈမိၼ်းပလွင်ႇ လၢတ်ႈထႅင်ႈၼင်ႇၼႆ။ ၽၢႆႇၼိုင်ႈ သိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်းၶဝ်ႈၸူး ၼႂ်းဢိူင်ႇယၼ်ႇၼေႇသေ ႁွင်ႉၵူၼ်းဝၢၼ်ႈမႃးၶွၼ်ႈၵၼ် တီႈဝတ်ႉဝႃးၽႃသိူဝ် ၼႂ်းဢိူင်ႇၼႂ်းဝၢၼ်ႈယဝ်ႉ ၶဝ်ၵူတ်ႇထတ်းၵူၼ်းၼႂ်းဝတ်ႉၼၼ်ႉၼႆၶႃႈ။ ယွၼ်ႉပိူဝ်ႈငဝ်းလၢႆးၵၢၼ်သိုၵ်းၸိူင်ႉၼႆသေ ၵူၼ်းဝၢၼ်ႈယၼ်ႇၼေႇ မိၼ်းပလွင်ႇၸိူဝ်းၼႆႉ ဢမ်ႇၸၢင်ႈၵႂႃႇမႃးႁႃၵၼ်ငၢႆႈ။ ၽူၼ်တူၵ်းယုင်းလိူင်ႇၵေႃႈ ဢမ်ႇမီးဢၼ်ႁႄႉဢၼ်ၵၢင်ႈလႄႈ ဢွၼ်ၵၼ်ပဵၼ်တၢင်းပဵၼ်ၶူမ်ႈၵၢႆႇတွင်ႉၵႂႃႇၸိူဝ်းၼႆႉ လူဝ်ႇတၢင်းၸွႆႈထႅမ်ယႃႈယႃလႄႈ ၶူဝ်းၸႂ်ႉတိုဝ်း ဢိၵ်ႇၶူဝ်းၶွင်ၵိၼ်ယမ်ႉ ဝႃႈၼႆ။ တၢင်းပဵၼ်ၶူမ်ႈၵၢႆႇၵေႃႈ ၸပ်းၵၼ်ဢေႃႈ။ မေႃယႃၶဝ် မေႃလုမ်းလႃးၵူၼ်းပဵၼ်ၶဝ် ၶူးသွၼ်မူၵ်ႇသွၼ်ၶဝ်ၵေႃႈ ပိူၼ်ႈဢမ်ႇႁတ်းမႃးၶႃႈၼႃႇ။ ယွၼ်ႉပိူဝ်ႈငဝ်းလၢႆးဢမ်ႇလီလူး ၵွပ်ႈၼႆ ယႃႈယႃသင်ၵေႃႈဢမ်ႇမီး ယႃႈၵိၼ်ယႃႈတႃးဢမ်ႇမီးသင်ၶႃႈ။ ၵွပ်ႈၼႆ ပေႃးမီးၸဝ်ႈတႃႇၼတႄႉ ၶႂ်ႈလႆႈယႃႈယႃဢေႃႈ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ယၢမ်းလဵဝ် သိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်းၶဝ်ႈၼႂ်းဝၢၼ်ႈ ၼႂ်းၸႄႈဝဵင်းဝၢၼ်ႈငႂ်ၵူႈဝၼ်း မၢင်တီႈၶဝ်ၵႂႃႇပၵ်းတပ်ႉယူႇဝႆႉလႄႈ ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းထၼု DPLA ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ႁႄ။ မိူဝ်ႈၼႂ်းဝၼ်းထီႉ 2 လိူၼ်ဢေႃးၵၢတ်ႉၼႆႉ သိုၵ်းမၢၼ်ႈတီႉၵူၼ်းဝၢၼ်ႈၵႂႃႇ 10 ၵေႃႉပၢႆ သူင်ႇတီႈၼႃႈသိုၵ်းၵမ်းသိုဝ်ႈ။ ၸိူဝ်းၼႆႉပဵၼ်ဢၼ်လွၵ်ႇငိူတ်ႈတေႃႇၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းယူႇၵေႃႈ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ မိူင်းတႆးၼႆႉၵေႃႈ တေလႆႈဝႃႈ ပၢၼ်သိုပ်ႇပၢၼ် ၺႃးပိူၼ်ႈတိုၵ်းတဵင်ပေႉၵိၼ်ယူႇ တိၵ်းတိၵ်းၶႃႈၼေႃႈ။ ၵမ်းဝႃႈပွတ်းႁွင်ႇ ၵမ်းဝႃႈပွတ်းၸၢၼ်း ၵမ်းဝႃႈ ၽေးသိုၵ်းၸၢဝ်းၶိူဝ်း ၽေးသိုၵ်းမၢၼ်ႈၼႆၶႃႈၼေႃႈ။ ၽေးသိုၵ်းၽေးသိူဝ် ၸိူဝ်းၼႆႉၵေႃႈ ဢမ်ႇပႆႇၸၢင်ႈပူၼ်ႉလၢတ်ႈလႆႈသေပွၵ်ႈ။ ပေႃးၶႃႈမႃးတူၺ်း တၢင်းမိူင်းတႆးပွတ်းၸၢၼ်း ဢမ်ႇမီးပၢင်တိုၵ်းသိုၵ်းၸၢဝ်းၶိူဝ်းသေတႃႉ ၵူၺ်းၵႃႈဝႃႈ မီးပၢင်တိုၵ်းသိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉၶဝ်လႄႈ ႁဵတ်းႁႂ်ႈၵူၼ်းမိူင်းၶၢမ်ႇၸၢၵ်ႈၶၢမ်ႇၶီႈသူမ်မၼ်းမႃး ၶၢဝ်းတၢင်းၵႃႈႁိုဝ်ယဝ်ႉၶႃႈၼေႃႈ။ ၽဝ်ဝၢၼ်ႈၽဝ်ႁိူၼ်း ယဝ်ႉၵေႃႈ လိုပ်ႈၵူၼ်းဝၢၼ်ႈၶႃႈပေႉၵိၼ် ဢဝ်တၢႆၵူၼ်းဝၢၼ်ႈၸိူဝ်းၼႆႉၵေႃႈ မီးမႃးၶိူဝ်းယႂ်ႇလႄႈ ဢမ်ႇမီးသိုၵ်းၸုမ်းလႂ် ၵႅတ်ႇၶႄပၼ်လႆႈၶႃႈၼေႃႈ။ ဢၼ်တေၵႅတ်ႇၶႄပၼ်လႆႈၼႆႉ မီးလၢႆးလဵဝ်ၵူၺ်းၶႃႈ။ လွင်ႈၼၼ်ႉၵေႃႈ တေပဵၼ်ဢဝ်ငမ်းယဵၼ်ၸွမ်းသိုၵ်းမၢၼ်ႈၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼႃႈတီႈၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ သင်ၸိူဝ်ႉဝႃႈ ဢမ်ႇလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ဝႆႉ ပေႃးၼႆၸိုင် ၶႄႇတေယူႇယၢပ်ႇယူႇၶႃႈၼေႃႈ။ တေႃႈၼင်ႇလူင်းလၢႆးမိုဝ်း NCA ဝႆႉၵေႃႈ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉလႄႈ သိုၵ်းမၢၼ်ႈၸိူဝ်းၼၼ်ႉၵေႃႈ ၵႆႉၵႆႉမီးလွင်ႈႁူမ်ႈၵၼ်သေ သွၵ်ႈတဝ်ႁႃ RCSS/SSA ယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ ဢမ်ႇမီးသိုၵ်းၸုမ်းလႂ် လူင်းလၢႆးမိုဝ်း NCA ဝႆႉလႄႈ ၵွပ်ႈၼၼ် မၢၼ်ႈၵေႃႈ ထၢင်ႇႁၢင်ႈၶႂ်ႈယိုဝ်း ထၢင်ႇႁၢင်ႈမၢပ်ႇၼႄဝႃႈ ၶဝ်ပဵၼ်ၵူၼ်းၵေႃႇၵၢၼ်ႁၢႆႉၼႆ ၸိူဝ်းၼႆႉသေ ဢဝ်ႁိူဝ်းမိၼ်တိုၵ်းယိုဝ်းပွႆႇသႂ်ႇၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ တီႉၺွပ်းလႆႈ ယႃႈဢၢႆႉ ယႃႈမဝ်းၵမ် 3 ၵီႇလူဝ်ႇ တီႈၵူၼ်းမိူင်းမၢၼ်ႈ သၢမ်ၵေႃႉၼႆ ၸွမ်းၵၼ်ၶႃႈ။ ၶၢဝ်ႇထႆးမႄႈသၢႆ တႅမ်ႈမွၵ်ႇၵႂႃႇ မိူဝ်ႈၼႂ်းဝၼ်းထီႉ 24 8 လိူၼ် 2026 မိူဝ်ႈဝႃးၼႆႉဝႃႈ တီႈၸႄႈတွၼ်ႈၽိၸိတ်ႉ မိူင်းထႆးၼၼ်ႉ ၸဝ်ႈၼႃႈတီႈၶဝ် တီႉၺွပ်းလႆႈ ယႃႈမဝ်းၵမ် ယႃႈဢၢႆႉ ၼမ်ႉၼၵ်း 300 ၵီႇလူဝ်ႇ တီႈၵူၼ်းမိူင်းမၢၼ်ႈ သၢမ်ၵေႃႉ ဢၼ်ယိပ်းဝႆႉၵပ်းတူဝ် ႁူဝ်သုၼ်သုၼ် ဝႂ်သီၶွင်ႇ ၼႆၶႃႈဢေႃႈ။ ၼႂ်းၶၢဝ်ႇၶဝ်လၢတ်ႈဝႃႈ ၽွင်းမိူဝ်ႈၸဝ်ႈၼႃႈတီႈ ပလိၵ်ႈႁၢၼ် ၸႄႈဝဵင်း ဝၶျေႇရပရမ်ႇမီႇၶဝ် တိုၵ်ႉၵူတ်ႇထတ်း လူတ်ႉၵႃးၵႂႃႇမႃးၸွမ်းတၢင်း တီႈၼိူဝ်သဵၼ်ႈတၢင်းမၢႆ 11 ၽိသၼုလူၵ်ႈ ၼၶွၼ်းသဝၼ် ႁိမ်းဝၢၼ်ႈၼွင်ႁူၸၢင်ႉ ဢိူင်ႇဝၢၼ်ႈၼႃး ဝဵင်းဝၶျေႇရပရမ်ႇမီႇ ၽိၸိတ်ႉၼၼ်ႉ ၸင်ႇသမ်ႉလႆႈႁႄႉႁၢမ်ႈ တွင်ႈထၢမ်ပႃးတင်း လူတ်ႉၵဵင်းသီၶၢဝ်လမ်းၼိုင်ႈ။ ၵူၼ်းႁေႃႈၵႃး ၸိုဝ်ႈႁွင်ႉဝႃႈ ၶျၢႆး ဢႃႇယု 25 ပီ ယိပ်းဝႂ်ႁူဝ်သုၼ်သွင်တူဝ် ဝႂ်သီၶွင်ႇ ပဵၼ်ၵူၼ်းမိူင်းမၢၼ်ႈမႃး ယူႇသဝ်းဝႆႉတီႈပွတ်းၸၢင်ႉၽိူၵ်ႇ ၵဵင်းမႂ်ႇ။ မၼ်းၸၢႆးတွပ်ႇဝႃႈ လုၵ်ႉတီႈလမ်းပၢင်းသေ တေၵႂႃႇၸူဝ်းၸူးမၼ်းၸၢႆး ဢၼ်မီးတီႈၼၶွၼ်းသဝၼ်။ ၵူၺ်းၵႃႈ သဵၼ်ႈတၢင်းဢၼ်မၼ်းႁေႃႈၶဝ်ႈမႃးၼၼ်ႉ ဢမ်ႇၸႂ်ႈတၢင်းမၼ်းလႄႈ ၸင်ႇလႆႈၺႃးၵူတ်ႇထတ်းၵႃးမၼ်း။ ၵူၺ်းၵႃႈ ဢမ်ႇႁၼ်ၶူဝ်းၽိတ်းမၢႆမီႈသင်ၼႆၶႃႈ။ မိူဝ်ႈၵူတ်ႇထတ်းတူၺ်းမၢႆၽူၼ်းမၼ်းၸိုင် တီႈၼႂ်းလၢႆးၼၼ်ႉ လႆႈႁၼ်ဢုပ်ႇၵၼ်ဝႆႉဝႃႈ တေၵႂႃႇဝဵင်းၶျႆးၼၢတ်ႈ။ ၽႃႇႁၢင်ႈမၼ်းၸၢႆး လီထၢင်ႇထိူမ်လႄႈ မိူဝ်ႈၵူတ်ႇထတ်းၸႅတ်ႈတွင်ႈထၢမ်ၸိုင် မၼ်းၸၢႆးလၢတ်ႈဝႃႈ မၼ်းႁေႃႈၵႃးၼႄတၢင်းပၼ် ၵႃးလမ်းဢၼ်လၵ်ႉတၢင်ႇၵူၼ်းလွမ်ၶဝ်ႈမိူင်းမႃး ပဵၼ်ၵႃးႁၢႆးလၢတ်ႈၵပႃႇသီငိုၼ်း။ ၸဝ်ႈၼႃႈတီႈၶဝ်ၵေႃႈ ၸင်ႇၵပ်းသၢၼ်ၵႂႃႇလၢႆၽၢႆႇသေ ႁႂ်ႈၽၢင်ႉသတိတူၺ်းၵႃးၵပႃႇသီငိုၼ်း။ ၸင်ႇၵႂႃႇထူပ်းႁၼ်ၵႃးလီထၢင်ႇထိူမ်လမ်းၼိုင်ႈ ၵိုတ်းဝႆႉတီႈႁိမ်းလၢၼ်ႉၶၢႆၶူဝ်း သေဝႅၼ်ႇ ၼႂ်းပွၵ်ႉပိုင်ႈငူဝ် ဝဵင်းဝၶျေႇရပရမ်ႇမီႇ။ ၵူၼ်းႁေႃႈၵႃး ၸိုဝ်ႈႁွင်ႉ ၸၢႆးဝုၼ်း ဢႃႇယု 28 ပီ ယူႇပွၵ်ႉသၼ်ၼႃးမဵင်ႇ ဝဵင်းသၼ်သၢႆး ၵဵင်းမႂ်ႇလႄႈ ၵူၼ်းၸွမ်းမႃးပဵၼ် ၸၢႆးဢူး ဢႃႇယု 28 ပီ။ တင်းသွင်ၵေႃႉ ယိပ်းဝႂ်ႁူဝ်သုၼ်သွင်တူဝ် ဝႂ်သီၶွင်ႇ ပဵၼ်ၵူၼ်းမိူင်းမၢၼ်ႈၼင်ႇၵၼ်။ မိူဝ်ႈသွၵ်ႈႁႃၵူတ်ႇထတ်းတူၺ်း ၼႂ်းၵႃးၸိုင် မီးထူင်ၸၢၼ် 30 ထူင် ၼႂ်းမၼ်းမီးယႃႈဢၢႆႉလႄႈ ၼိုင်ႈထူင်လႂ် ၼမ်ႉၼၵ်းမီး 10 ၵီႇလူဝ်ႇၵရမ်ႇ တင်းသဵင်ႈ ၸင်ႇတီႉၺွပ်းလႆႈ ယႃႈမဝ်းၵမ် ယႃႈဢၢႆႉ ၼမ်ႉၼၵ်း 300 ၵီႇလူဝ်ႇၵရမ်ႇ ၼႆယဝ်ႉ။ ၶဝ်သၢမ်ၵေႃႉၵေႃႈ ယွမ်းႁပ်ႉဝႃႈ လႆႈၵိၼ်ၸၢင်ႈတေႃႉပၼ်ၶူဝ်းပိူၼ်ႈ တေလႆႈၵႂႃႇသူင်ႇပၼ်တီႈဝဵင်းၶျႆးၼၢတ်ႈ လႆႈၵႃႈၸၢင်ႈ 25,000 ဝၢတ်ႇ ၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ် တီႉၺွပ်းဝႆႉၶဝ်တင်းသၢမ်ၵေႃႉသေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈယႃႈမဝ်းၵမ် ဢၼ်ႁႅင်းၵတ်ႉပဵၼ်ၸၼ်ႉၼိုင်ႈ တေသိုပ်ႇတႆႇငိုၼ်းၸွမ်းႁွႆး ၽူႈဢၼ်ၸၢင်ႈၶဝ်တေႃႉယႃႈၼၼ်ႉ ၼႆၶႃႈဢေႃႈ။ မိူင်းထႆးၼႆႉၵေႃႈ ယႃႈမဝ်းၵမ်ၼႆႉၵေႃႈ လိူင်ႇၼမ်တႄႉတႄႉၶႃႈၼေႃႈ။ ပိူၼ်ႈဝႃႈမိူင်းတႆးၼမ်ၵူၺ်း မိူင်းထႆးၵေႃႈၼမ်မိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ထိုင်ဝႆႉၼႂ်းမိူင်းထႆးၵေႃႈ ႁႂ်ႈမေႃယူႇမေႃၵိၼ်ၵၼ်ၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၽိတ်ႈမွၵ်ႇပၢင်သပ်းလႅင်း လွင်ႈတၢင်ႇမၢႆၾၢင်ၸၢဝ်းၶိူဝ်းတႆးၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 26 8 လိူၼ် 2026 ဝၼ်းပုတ်ႉ ယၢမ်းၵၢင်ၼႂ် 9 မူင်းထိုင် 12 မူင်း ယူႇတီႈသမႃႇၶူမ်းပၢႆးပိင်ႇၺႃႇလႄႈ ၾိင်ႈငႄႈတႆး ၼႂ်းမိူင်းထႆး တေမီးပၢင်ႁူပ်ႉထူပ်းပီႈၼွင်ႉတႆး ဢၼ်မီးဝႆႉတီႈဝဵင်းၵဵင်းမႂ်ႇ မိူင်းထႆးသေ တေသပ်းလႅင်းၸႅင်ႈၼႄပၼ် လွင်ႈၸၢဝ်းၶိူဝ်းတႆး တေလိူၵ်ႈၽူႈတၢင်တူဝ်သၽႃးၸၢဝ်းၶိူဝ်းၼႂ်းမိူင်းတႆး တေတၢင်ႇမၢႆၾၢင်ၸၢဝ်းၶိူဝ်း ဢၼ်ၶဝ်ႈၶႂၢင်တြႃးပဵၼ်တၢင်းၵၢၼ်ၼႂ်းမိူင်းထႆးၼႆလႄႈ ၽူႈလႂ်ပႃးလႂ်သူၼ်ၸႂ်ၼႆၵေႃႈ မႃးၶဝ်ႈႁူမ်ႈႁပ်ႉႁူႉထွမ်ႇငိၼ်းၸွမ်း ပၼ်တၢင်းႁၼ်ထိုင်ၸွမ်းလႆႈယူႇၼႆၶႃႈဢေႃႈ။ ဢွင်ႈတီႈမၼ်းၼႆႉၵေႃႈ တေပဵၼ်လုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၼႂ်းဝၢင်းဝတ်ႉၵူႇတဝ်ႈ ဢိူင်ႇသီႇၽုမ် ဝဵင်းၵဵင်းမႂ်ႇ ၶၢဝ်းယၢမ်း 9 မူင်းထိုင် 12 မူင်း မိူဝ်ႈၼႆႉ ဝၼ်းထီႉ 26 8 လိူၼ် 2026 မိူဝ်ႈၼႆႉၼႆၶႃႈၼေႃႈ။ လိုၼ်းသုတ်းမႃးၼႆႉ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။